သုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 29 လိူၼ်ၸုၼ်ႇ ပီၶရိတ်ႉ 2023 ဝၼ်းၽတ်း ႁွင်ႈပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တေလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈပဵၼ်ယိင်းႁွမ်ႁိူင်းၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ပၢင်ၵုမ် NCA-S EAO ႁႃႈၸုမ်း လႄႈတင်း NSPNC တူဝ်တႅၼ်းသိုၵ်းမၢၼ်ႈ ဢုပ်ႇၵုမ်တူၵ်းလူင်းလႆႈၸႂ်ၵၼ်ၵဝ်ႈၶေႃႈ။ မၢၵ်ႇတႅၵ်ႇၼႃႈႁူင်းႁႅမ်းပွၵ်ႉသွင် ဝဵင်းၼႃႈသဵဝ်ႈထႅင်ႈ လိူၼ်ၼႆႉ မၢၵ်ႇတႅၵ်ႇထပ်းၵၼ်ၶိူဝ်းယႂ်းလၢႆၵမ်း။ ပႃႇတီႇသၢင်ႇသီႈ USDP လူင်းႁူၺ်းသူၼ်းႁႃသဵင် လူင်ႈၼႃႈ တီႈဝဵင်းမိူင်းၼၢႆး။ သိုၵ်းမၢၼ်ႈလၢမ်းလိမ်းယိုဝ်းၵွင်ႈလူင် တီႈဝဵင်းသႅၼ်ဝီ ဢိၵ်ႇပႃးတင်းၶၢဝ်ႇၼႆႉ သူၼ်ၸႂ်တင်းၼမ်တင်းလၢႆၶႃႈဢေႃႈ။ ဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ သၢႆမွၵ်ႇႁွမ် တေႁူမ်ႈၵၼ်ႁၢႆးငၢၼ်းၶၢဝ်ႇငၢဝ်းၼႄပၼ်ၵႂႃႇၶႃႈဢေႃႈ။ ၸုမ်းၸၢဝ်းၶိူဝ်းၸိူဝ်းၵိုတ်းတိုၵ်း NCA-S EAO ႁႃႈၸုမ်း ႁူပ်ႉထူပ်းၵၼ်တင်း တူဝ်တႅၼ်းလွင်ႈငမ်းယဵၼ် ၸုမ်းသိုၵ်းမၢၼ်ႈသေ ဢုပ်ႇၵုမ်တူၵ်းလူင်းလႆႈၸႂ်ၵၼ် လူၺ်ႈလွင်ႈပိူင်လႄႈ လူၺ်ႈတၢင်းၼႃႈၵၢၼ်။ ပၢင်ဢုပ်ႇၵုမ်ၼႆႉ ၸတ်းႁဵတ်းၼႂ်းဝၼ်းထီႉ 26 ထိုင်ဝၼ်းထီႉ 28 လိူၼ်ၸုၼ်ႇ တီႈသုၼ်လွင်ႈငမ်းယဵၼ်လႄႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ တီႈၼေႇပျီႇတေႃႇ။ တေႃႇသေႃးမျႃႉယႃႇသႃႇလိၼ်း ၽူႈၶၢၼ်ပၢၵ်ႇမူႇၸုမ်း EAO ႁႃႈၸုမ်း လၢတ်ႈတီႈသိုဝ်ႇၶၢဝ်ႇမၢၼ်ႈ VOA ဝႃႈ ၽွင်းတူၵ်းလူင်းၵၼ်မႃးတႄႉ တႃႇဢုပ်ႇၵုမ်ၵၼ်မီးယူႇ 10 ၶေႃႈ၊ ၸုမ်း EAO သမ်ႉထႅမ်ထႅင်ႈသၢမ်ၶေႃႈ တင်းမူတ်းပဵၼ်ၵႂႃႇ 13 ၶေႃႈ လႆႈဢဝ်ဢုပ်ႇၵၼ်ၵႂႃႇတင်းမူတ်းယူႇ။ လႆႈၶေႃႈတူၵ်းလူင်းတႅပ်းတတ်းၵၼ်ၵဝ်ႈၶေႃႈ လူၺ်ႈလွင်ႈပိူင်သီႇၶေႃႈလႄႈ ၶေႃႈလႆႈၸႂ်လူၺ်ႈတၢင်းၼႃႈၵၢၼ်ႁႃႈၶေႃႈ။ လိူဝ်သေၼၼ်ႉ လႆႈဢုပ်ႇၵုမ်ၵၼ်ပႃး လွင်ႈမူႇပိူင် လၵ်းၼမ်းၾႅတ်ႇတရႄႇ တႃႇၸွႆႈထႅမ်ၵူၼ်းတေႃႇၵူၼ်း ဢီးလူတူၺ်းထိုင်ၵၼ်၊ လွင်ႈတႃႇႁူပ်ႉထူပ်းဢုပ်ႇဢူဝ်းၵၼ်တင်းၸုမ်းဝႃႉ UWSA မိူင်းလႃး NDAA လႄႈ SSPP ဢိၵ်ႇပႃးတင်းပႃႇတီႇၵၢၼ်မိူင်း ၸဵမ်ၸိူဝ်းၼႆႉ။ လိူဝ်ၼၼ်ႉ တီႈပၢင်ၵုမ်ၼေႇပျီႇတေႃႇ ပွၵ်ႈၵမ်းၼႆႉ EAO လႄႈ NSPNC ဢုပ်ႇၵၼ်ပႃး လွင်ႈတႃႇမူၼ်ႉမႄးပိူင်ပိုင်းလၵ်းမိူင်း တႃႇၸတ်းပၢင်ၵုမ်လူင် လွင်ႈငမ်းယဵၼ်မိူင်းႁူမ်ႈတုမ်၊ ၵူၺ်းၵႃႈ တေၸတ်းမိူဝ်ႈလႂ် ၽႂ်တေၶဝ်ႈႁူမ်ႈ ၸဵမ်ၸိူဝ်းၼႆႉ ပႆႇႁၼ်ပိုၼ်ၽၢဝ်ႇႁူဝ်ယႂ်ႇမၼ်း။ ဝႃႉ UWSA မိူင်းလႃး NDAA လႄႈ တႆး SSPP ၼႆႉ ဢိင်ၼိူဝ်လွင်ႈၸိၵ်းၸွမ်သိုၵ်းမၢၼ်ႈ မိၼ်းဢွင်ႇလၢႆႇ ယိုၼ်ႈမိုဝ်းႁွင်ႉမွၵ်ႇသေ ၵႆႉၵႆႉၵႂႃႇတီႈၼေႇပျီႇတေႃႇ ဢုပ်ႇဢူဝ်းလွင်ႈငမ်းယဵၼ်ယူႇ။ ၸုမ်း EAO 10 ၸုမ်းၼႆႉ ယၢမ်းလဵဝ်ၵိုတ်းလိူဝ်ၸဵတ်းၸုမ်း၊ ၵူၺ်းၵႃႈ ဢၼ်ၵႂႃႇၼေႇပျီႇတေႃႇ ယၢမ်းလဵဝ်မီးႁႃႈၸုမ်း ပဵၼ်ပႃႇတီႇပူတ်းပွႆႇရၶႅင်ႇ ALP၊ တပ်ႉသိုၵ်းယၢင်းၵမ်ႉထႅမ်တီႇမူဝ်ႇၶရေႇသီႇ DKBA၊ ၶွင်ႇသီႇငမ်းယဵၼ်ယၢင်း KNLA PC၊ ႁူမ်ႈတုမ်တီႇမူဝ်ႇၶရႅတ်ႉတိၵ်ႉလႃးႁူႇ LDU၊ ၸုမ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLO ဢၼ်ပဵၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႄႈ ပႃႇတီႇမိူင်းမွၼ်းမႂ်ႇ MNSP တႄႉ ဢမ်ႇၶဝ်ႈပႃး တူၵ်းလူင်းဝႃႈ တေၵႂႃႇဢုပ်ႇဢူဝ်းႁင်းၶေႃ ဝႃႈၼႆ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 6 ပီ 2023 ဝၼ်းပုတ်ႉ ယၢမ်းၵၢင်ၶမ်ႈ 7 မူင်းပၢႆ 40 မိၼိတ်ႉ မၢၵ်ႇတႅၵ်ႇတီႈၼႃႈႁူင်းႁႅမ်း ၾူးလီးလၢႆႉ တီႈပွၵ်ႉသွင် ဝဵင်းလႃႈသဵဝ်ႈ ၵူၼ်းမိူင်းတူၵ်းၸႂ် လွင်ႈမၢတ်ႇၸဵပ်းလူႉတၢႆတႄႉဢမ်ႇမီး။ ၼႂ်းလိူၼ်ထူၼ်ႈထီႉ 6 ၼႆႉၵူၺ်း မၢၵ်ႇတႅၵ်ႇၼႃႈႁူင်းႁႅမ်း တီႈဝဵင်းလႃႈသဵဝ်ႈ မႃးၶိူဝ်းယႂ်ႇ၊ ၼႃႈႁူင်းႁႅမ်းၾူးလီးလၢႆႉၼႆႉ တႅၵ်ႇသွင်ၵမ်းပႃးၵမ်းၼႆႉ ပဵၼ်ၼမ်ႉမိုဝ်းၽႂ်ၸုမ်းလႂ် ဢမ်ႇမီးၽႂ်ယိုၼ်ယၼ်၊ ပလိၵ်ႈမၢၼ်ႈသိုၵ်းမၢၼ်ႈၵေႃႈ ဢမ်ႇတီႉလႆႈ။ ၵူၼ်းပိုၼ်ႉတီႈဝဵင်းလႃႈသဵဝ်ႈတႄႉၵေႃႈ လၢတ်ႈဝႃႈ လႅပ်ႈပဵၼ်ၸုမ်းတၢင်းၼွၵ်ႈ မႃးပွႆႇမၢၵ်ႇလွၵ်ႇငိုတ်ႈ ၶႂ်ႈယွၼ်းၶွၼ်ႇ ၾၢႆႇၼိုင်ႈ ၶႂ်ႈပၼ်ၾၢင်ႉ လွင်ႈပၢင်တေႃႇပၢင်လွင်းၵေႃႈ ပဵၼ်လႆႈဝႃႈၼႆ။ ၼႂ်းလိူၼ်ၼႆႉၵူၺ်း မိူဝ်ႈဝၼ်းထီႉ 9 ၼၼ်ႉၵေႃႈ ၼႃႈႁူင်းႁဵၼ်းၾူးလီးလၢႆႉၼႆႉ မၢၵ်ႇတႅၵ်ႇၵမ်းၼိုင်ႈ၊ မိူဝ်ႈဝၼ်းထီႉ 20 ၼၼ်ႉသမ်ႉ တႅၵ်ႇတီႈၼႃႈႁူင်းႁႅမ်း ၵူဝ်းလ်တႅၼ်ႇႁိလ်း၊ ဝၼ်းထီႉ 24 ၵၢင်ၶမ်ႈသမ်ႉ တႅၵ်ႇတီႈပမ်ႉၼမ်ႉမၼ်းဢသေႃးၵႃႉ၊ ၶမ်ႈဝၼ်းပုတ်ႉၼႆႉ မၢၵ်ႇၶိုၼ်းတႅၵ်ႇတီႈၼႃႈႁူင်းႁႅမ်းၾူးလီးလၢႆႉထႅင်ႈ။ တႄႇလိူၼ်မေႇပူၼ်ႉမႃးၼႆႉ ပႃႇတီႇၸႅင်ႉၶႅင်ႇယေးလႄႈ ၽွၼ်ႉၽဵဝ်ႈယေး USDP ႁိုဝ် ပႃႇတီႇသၢင်ႇသီႈ လူင်းပိုၼ်ႉတီႈ ႁႃသဵင်ၵၢင်ၸႂ်လူင်ႈၼႃႈ တီႈၼႂ်းၸႄႈဝဵင်းမိူင်းၼၢႆး ၸႄႈတွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်း။ မိူဝ်ႈလိူၼ်မေႇၼၼ်ႉ လူင်းႁႃသဵင်သွင်ပွၵ်ႈ၊ ၼႂ်းလိူၼ်ၸုၼ်ႇၼႆႉတႄႉ ယဵၼ်ဝႆႉ။ ၵူၺ်းၵႃႈ ႁွင်ႉၽူႈၶဝ်ႈပႃႇတီႇသၢင်ႇသီႈသေ ႁဵတ်းပၢင်ၵုမ် တႃႇလႆႈသဵင်တီႈပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈတေၼမ်းၸတ်းၼၼ်ႉၼႆ ၽူႈၸမ်ၸႂ်တင်းပႃႇတီႇသၢင်ႇသီႈ ၼႂ်းဝဵင်းမိူင်းၼၢႆး ၵေႃႉၼိုင်ႈလၢတ်ႈ။ ၼႂ်းၸႄႈမိူင်းမၢၼ်ႈၼႆႉ ပႃႇတီႇသၢင်ႇသီႈ USDP မီးလွင်ႈႁူၺ်းသူၼ်းႁႃသဵင် တႃႇၵမ်ႉပႃႇတီႇၶဝ် ဝႃႈၼႆသေတႃႉ ပၢင်လိူၵ်ႈတင်ႈ တေပဵၼ်မိူဝ်ႈလႂ် ဝၼ်းလႂ် ဢၼ်ဝႃႈၼၼ်ႉ သိုၵ်းမၢၼ်ႈယင်းပႆႇပိုၼ်ၽၢဝ်ႇတႄႉတေႃႈ။ သိုၵ်းမၢၼ်ႈၵဵပ်းသဵၼ်ႈမၢႆႁူဝ်ၵူၼ်းမႃး ၸမ်ယဝ်ႉတူဝ်ႈ ဝႃႈၼႆသေတႃႉ ၽူႈလဵပ်ႈႁဵၼ်းၵၢၼ်မိူင်းၶဝ်တႄႉ ထတ်းသၢင်ဝႆႉဝႃႈ ၼႂ်းပီၼႆႉ ပၢင်လိူၵ်ႈတင်ႈ တေဢမ်ႇပဵၼ်လႆႈ ဝႃႈၼႆ။ သိုၵ်းမၢၼ်ႈယိုတ်းမိူင်း လမ်းလိမ်းယိုဝ်းၵွင်ႈလူင်တူၵ်းတႅၵ်ႇ ၸွမ်းၼႂ်းသူၼ်ႁႆႈၼႃး ႁိမ်းႁွမ်းဝၢၼ်ႈ ဢမ်ႇယွမ်းသေလုၵ်ႈ ၼႂ်းၸႄႈဝဵင်းသႅၼ်ဝီ မိူင်းတႆးပွတ်းႁွင်ႇ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 6 ပီ 2023 ယၢမ်းၵၢင်ၼႂ် မွၵ်ႈ 10 မူင်း သိုၵ်းမၢၼ်ႈ ဢၼ်ပၵ်းတပ်ႉဝႆႉတီႈဝၢၼ်ႈၼမ်ႉၸလၢပ်ႈ ၼႂ်းၸႄႈဝဵင်းသႅၼ်ဝီ ပွႆႇမၢၵ်ႇလူင်တူၵ်းတႅၵ်ႇ ၸွမ်းၼႂ်းသူၼ်ႁႆႈၼႃး ႁိမ်းဝၢၼ်ႈၵွင်းၽႃႈ ဝၢၼ်ႈၼႃးၵူင်း ဝၢၼ်ႈႁူဝ်သေႃႇ လႄႈ ဝၢၼ်ႈႁူဝ်ၶီး ၸိူဝ်းၼႆႉ။ ၵူၼ်းပိုၼ်ႉတီႈလၢတ်ႈဝႃႈ သိုၵ်းမၢၼ်ႈႁူႉလွင်ႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ပႂ်ႉၵဵပ်းၶွၼ်ႇၸဝ်ႈၵႃး ၼိူဝ်သဵၼ်ႈတၢင်းလူင်သႅၼ်ဝီၵုၼ်လူင်လႄႈ ၸင်ႇလမ်းလိမ်းယိုဝ်းၵွင်ႈလူင် ၸုမ်းယိပ်းၵွင်ႈၵၢင်ႇတႄႉ ထွႆၵႂႃႇၶိုၼ်း တၢင်းဝၢၼ်ႈႁူဝ်သေႃႇ ဝၢၼ်ႈႁူဝ်ၶီးၼၼ်ႉယဝ်ႉ။ လွင်ႈၵူၼ်းမၢတ်ႇၸဵပ်းလူႉတၢႆ ဢမ်ႇမီးဝႃႈၼႆသေတႃႉ လႆႈမႆႈၸႂ်လွင်ႈႁူမ်ႇလူမ်ႈဝႃႈၼႆ။ ဢိူင်ႇၼမ်ႉၸလၢမ်ႈၼႆႉ မီးၽၢႆႇႁွင်ႇဝဵင်းသႅၼ်ဝီ တေယၢၼ်ဝဵင်းမေႃႈ 30 လၵ်း မီးၼႂ်းၵႄႈသႅၼ်ဝီၵုၼ်လူင်။ ယၢမ်းလဵဝ် ၼႂ်းၸႄႈဝဵင်းသႅၼ်ဝီၼႆႉ မီးၸုမ်းယိပ်းၵွင်ႈၵၢင်ႇတူင်ႉၼိုင်ဝႆႉ မိူၼ်ၼင်ႇ သိုၵ်းမၢၼ်ႈ သိုၵ်းၶၢင် KIA သိုၵ်းၵူဝ်းၵၢင်ႉ MNDAA သိုၵ်းတဢၢင်း TNLA လႄႈ သိုၵ်းတႆး SSPP ၸိူဝ်းၼႆႉ။ သိုၵ်းမၢၼ်ႈၵဵပ်းၶွၼ်ႇၶဝ်ႈၵၢပ်ႇႁၢဝ်ႈႁႅင်း ၸွမ်းၵၢင်တၢင်း ၼႂ်းၵႄႈမိူင်းတူၼ် မိူင်းသၢတ်ႈ လႄႈတင်း တီႈလၢၼ်ႇလႅၼ်လိၼ်ထႆးမၢၼ်ႈ။ တႄႇဝၼ်းထီႉ 1 လိူၼ်ထူၼ်ႈ 2 ပီ 2023 မႃးၼႆႉ လူင်ပွင်ၸိုင်ႈထႆး ပိုတ်ႇႁပ်ႉသိုဝ်ႉၶဝ်ႈၵၢပ်ႇ ၶဝ်ႈၶႄႇ ပဵၼ်တၢင်းၵၢၼ်ၶိုၼ်ႈလႄႈ ၵူၼ်းမိူင်းတႆးလၢႆလၢႆၸႄႈဝဵင်း တၢင်ႇၶဝ်ႈၵၢပ်ႇ မႃးၶၢႆတီႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၶူင်း တီႈလႅၼ်လိၼ်တႆးထႆး။ တီႈလၢၼ်ႇလႅၼ်လိၼ်တႆးထႆး သိုၵ်းမၢၼ်ႈၵဵပ်းၶွၼ်ႇၵႃႈၶဝ်ႈၵၢပ်ႇ ဢၼ်တေသူင်ႇၶဝ်ႈၶၢႆၼႂ်းမိူင်းထႆး ၼိုင်ႈထူင်လႆႈတူၵ်းမႅၼ်ႈငိုၼ်းမၢၼ်ႈ 10,000 ပျႃး။ လိူဝ်သေၼၼ်ႉ ၸွမ်းသဵၼ်ႈတၢင်းသၢႆတၢင်းၼႆႉၵေႃႈ သိုၵ်းမၢၼ်ႈၸိူဝ်းပႂ်ႉလၢၼ်ႇပႂ်ႉၵဵၵ်ႉ ၵဵပ်းၵႃးၼိုင်ႈလမ်းလႆႈ ၼပ်ႉႁူဝ်ႁဵင်တေႃႇႁူဝ်မိုၼ်ႇ။ တႄႇပုင်ႇပႃႇၶႅမ် မိူင်းတူၼ် မိူင်းသၢတ်ႈ တေႃႇပေႃးထိုင်တႃႈၶီႈလဵၵ်းၼႆႉ ၵဵၵ်ႉလၢၼ်ႇဢၼ်ပႂ်ႉၸွမ်းတႃႈၸွမ်းတၢင်းၼႆႉ ဢမ်ႇယွမ်း 10 တီႈ။ ပုင်ႇပႃႇၶႅမ် တႃႈၶီႈလဵၵ်းၼႆႉ တေယၢၼ်ၵႆၵၼ်ယူႇမွၵ်ႈ 140 လၵ်းဝႃႈၼႆ။ ပီၼႆႉသမ်ႉ ၶဝ်ႈၵၢပ်ႇလႆႈၶၢႆ ၼိုင်ႈထူင်လႆႈ 500 ထိုင် 600 ဝၢတ်ႇၵူၺ်း တေတူၵ်းမႅၼ်ႈငိုၼ်းမိူင်းမၢၼ်ႈမွၵ်ႈ 3-4 မိုၼ်ႇပျႃး။ ၸဝ်ႈသူၼ်ၶဝ်ႈၵၢပ်ႇ ဢမ်ႇၵိုတ်းၼမ်ႉယႃႈၼမ်ႉတွၼ်းသင်ဝႃႈၼႆ။ ၶဝ်ႈၵၢပ်ႇဢၼ်လုၵ်ႉတၢင်းပုင်ႇပႃႇၶႅမ် မိူင်းတူၼ် မိူင်းသၢတ်ႈ တေႃႉၶဝ်ႈၶၢႆၸူးတၢင်းဝဵင်းတႃႈၶီႈလဵၵ်းၼႆႉ ၼိုင်ႈထူင်လႆႈ တေမီးၼမ်ႉၼၵ်းယူႇမွၵ်ႈ 50 ၵီႇလူဝ်ႇ တေမီးယူႇမွၵ်ႈ 30 ၸွႆႈပၢႆ။ ၵူႈပီပူၼ်ႉမႃးၼၼ်ႉ ၶဝ်ႈၵၢပ်ႇဢၼ်သူင်ႇၶၢႆၸူးတၢင်းမိူင်းထႆးၼႆႉ ယူႇတီႈၶွမ်ႇပၼီႇတင်းသွင်ၾင်ႇမိူင်း ဢုပ်ႇဢူဝ်းၵၼ်သေ တေႃႉသူင်ႇၶဝ်ႈၸူးပဵၼ်တၢင်းၵၢၼ်ၵမ်းသိုဝ်ႈ။ သင်ဝႃႈပဵၼ်ၸဝ်ႈသူၼ်သေ တေႃႉၶၢႆၸူးတၢင်းမိူင်းထႆးၵမ်းသိုဝ်ႈဢမ်ႇလႆႈ ယွၼ်ႉဝႃႈတေလႆႈမီးလိၵ်ႈၵိၼ်ၵႅၼ်ႇ ဝႂ်သိုဝ်ႉၶၢႆတင်းသွင်ၸိုင်ႈမိူင်းၵွၼ်ႇဝႃႈၼႆ။ ၶၢဝ်းတၢင်း 5 လိူၼ်ပၢႆမႃးၼႆႉ ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း လဝၵ ဢထမ်ႇမ ၵဵပ်းငိုၼ်းၼမ် တီႈၵူၼ်းၸိူဝ်းဢၼ်ႁဵတ်းပပ်ႉလႅင်ဝႂ်ၶၢမ်ႈမိူင်း တီႈၽၵ်းတူလႅၼ်လိၼ်တႆးၶႄႇ ဝဵင်းၼမ်ႉၽႃႈ ၶျိၼ်းသူၺ်ႇႁေႃႇ ၼိုင်ႈၵေႃႉလႆႈၵဵပ်းထိုင် 1,000 ယႂၼ်ႇ မႅၼ်ႈငိုၼ်းမၢၼ်ႈ 300,000 ပျႃး။ တႄႇဝၼ်းထီႉ 8 လိူၼ်ထူၼ်ႈ 1 ပီ 2023 ၼၼ်ႉမႃး ယူႇတီႈလူင်ပွင်ၸိုင်ႈမိူင်းၶႄႇ ပိုတ်ႇၽၵ်းတူမိူင်းၸွမ်းလႅၼ်လိၼ်တႆးၶႄႇ ပဵၼ်တၢင်းၵၢၼ်မႃးသေ ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း လဝၵ တႄႉ သိုၵ်းမၢၼ်ႈၵုမ်းၵမ် တႄႉ ၵဵပ်းငိုၼ်းတီႈၵူၼ်းမိူင်းၸိူဝ်းဢမ်ႇၸႂ်ႈၵူၼ်းၼႂ်းပိုၼ်ႉတီႈ မိူၼ်ၼင်ႇ ဝဵင်းၼမ်ႉၽႃႈ လဝ်ႉၵၢႆႇ ၵုၼ်လူင် လႄႈ ႁူဝ်ပၢင်ႇ ၸိူဝ်းၼႆႉ ၼိုင်ႈၵေႃႉလႆႈ လႆႈပၼ်တီႈဢေႇသုတ်းမၼ်း 500 ယႂၼ်ႇ ထိုင် 1,000 ယႂၼ်ႇ ငိုၼ်းၶႄႇၼႆယဝ်ႉ။ ၵူၼ်းပိုၼ်ႉတီႈဢၼ်လႆႈၶႂၢင်ႉႁဵတ်းလႆႈပပ်ႉလႅင်ဝႂ်ၶၢမ်ႈမိူင်း တီႈလႅၼ်လိၼ်တႆးၶႄႇ ဝဵင်းၼမ်ႉၽႃႈ မိူင်းတိင်ႇၼႆႉ တေလႆႈပဵၼ်ၵူၼ်းပိုၼ်ႉတီႈ ၼႂ်းၸႄႈဝဵင်းလဝ်ႉၵၢႆႇ ဝဵင်းၼမ်ႉၽႃႈ ႁူဝ်ပၢင်ႇ လႄႈ ၵုၼ်လူင် ၸိူဝ်းၼႆႉ။ ၼိုင်ႈၵေႃႉလႆႈ လႆႈပၼ်ၵႃႈႁဵတ်းပပ်ႉလႅင် 40 ယႂၼ်ႇ မႅၼ်ႈငိုၼ်း 11,000 ပျႃးပၢႆ။ ၼႂ်းသီႇၸႄႈဝဵင်းၼႆႉ တႃႇၸႄႈဝဵင်းလဝ်ႉၵၢႆႇ ဝဵင်းၼမ်ႉၽႃႈ ၶျိၼ်းသူၺ်ႇႁေႃႇတႄႉ ပဵၼ်ၼၢႆးၼႃႈလိၼ်တပ်ႉသိုၵ်းၵူဝ်းၵၢင်ႉ MNDAA ၵုမ်းၵမ်၊ ဝဵင်းႁူဝ်ပၢင်ႇသမ်ႉ ပဵၼ်ၼၢႆးၼႃႈတီႈတပ်ႉသိုၵ်းဝႃႉ UWSA ၵုမ်းၵမ်လႄႈ ဝဵင်းၵုၼ်လူင်သမ်ႉ ပဵၼ်ၼႂ်းပိုၼ်ႉတီႈလူင်ပွင်ၸိုင်ႈမၢၼ်ႈၵုမ်းၵမ်။ ၽၵ်းတူလႅၼ်လိၼ်တႆးၶႄႇ ဝဵင်းၼမ်ႉၽႃႈ မိူင်းတိင်ႇၼႆႉ ပဵၼ်သဵၼ်ႈတၢင်းၵႃႉၶၢႆလူင်သဵၼ်ႈၼိုင်ႈ ဢၼ်လုၵ်ႉတၢင်းမိူင်းမၢၼ်ႈ မိူင်းတႆး တေႃႉသူင်ႇၶူဝ်းၶဝ်ႈမိူင်းၶႄႇ။ ၽၵ်းတူလႅၼ်လိၼ်တႆးၶႄႇၼႆႉ ပိၵ်ႉဢိုတ်းမႃး ၶၢဝ်းတၢင်းၸမ် 3 ပီ၊ ၼႂ်းႁူဝ်ပီ 2023 ၼႆႉ ၸင်ႇပိုတ်ႇၶိုၼ်းပဵၼ်တၢင်းၵၢၼ်မိူၼ်ၵဝ်ႇၼႆယဝ်ႉ။ ဝၢႆးလင်သိုၵ်းမၢၼ်ႈယိုတ်းမိူင်း တီႈမိူင်းမၢၼ်ႈပတ်းပိုၼ်ႉ လွင်ႈၶႃႈတၢႆ ႁဵတ်းႁၢႆႉ ပူၼ်ႉပႅၼ်သုၼ်ႇလႆႈလုၵ်ႈဢွၼ်ႇ ၼမ်ၶိုၼ်ႈမႃးႁႅင်း။ ၼႂ်းၼၼ်ႉ လုၵ်ႈဢွၼ်ႇၸိူဝ်းဢႃႇယုပႆႇတဵမ် 18 ၵေႃႈ ထုၵ်ႇၶႃႈတၢႆၼမ်မႃးၼႆ ၽူႈၼမ်းၼႂ်းၸၢတ်ႈၸိုင်ႈလုမ်ႈၾႃႉ ဢွၵ်ႇႁၢႆးငၢၼ်းဝႆႉ မိူဝ်ႈဝၼ်းထီႉ 27 လိူၼ်ၸုၼ်ႇၼႆႉ ၼင်ႇၼႆ။ လွင်ႈပူၼ်ႉပႅၼ်သုၼ်ႇလႆႈလုၵ်ႈဢွၼ်ႇ ၼႂ်းပီ 2022 ၼႆႉ ၼမ်လိူဝ်ပီ 2021 သေ ၵမ်ႈၼမ်ၼႆႉ ပဵၼ်ယွၼ်ႉသိုၵ်းမၢၼ်ႈယိုတ်းမိူင်း လွင်ႈဢၼ်ၵဵဝ်ႇၵွင်ႉတင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၵေႃႈ ၶဝ်ႈပႃးဝႆႉၼႆ ၼႂ်းလိၵ်ႈႁၢႆးငၢၼ်းၼၼ်ႉ ၶဝ်ႈပႃးဝႆႉၼင်ႇၼႆ။ ၼႂ်းပီ 2022 ၼႆႉ လွင်ႈပူၼ်ႉပႅၼ်ၶႃႈတၢႆလုၵ်ႈဢွၼ်ႇ မၢတ်ႇၸဵပ်းလူႉတၢႆၼႆႉ မီးယူႇ 521 လွင်ႈ။ ၼႂ်းၼၼ်ႉ သိုၵ်းမၢၼ်ႈပူၼ်ႉပႅၼ် 377 လွင်ႈ၊ ဢၼ်တပ်ႉၸုမ်းၵႅတ်ႇၶႄၵူၼ်းမိူင်း PDF ပူၼ်ႉပႅၼ်ၼႆႉသမ်ႉ မီးယူႇၵဝ်ႈလွင်ႈ၊ ဢၼ်ၵိုတ်းလိူဝ် 130 လွင်ႈၼႆႉသမ်ႉ ပဵၼ်ႁွႆးမိုဝ်းမူႇလႂ်ၸုမ်းလႂ် ဢၼ်ဝႃႈၼၼ်ႉ ဢမ်ႇႁၼ်ပိုၼ်ၽၢဝ်ႇပႃးဝႆႉ။ လိူဝ်သေၼၼ်ႉ ႁူင်းႁဵၼ်းလႄႈႁူင်းယႃ ထုၵ်ႇယိုဝ်းတိုၵ်းပၢၵ်ႇပၢႆ၊ ၾၢႆႇသိုၵ်းမၢၼ်ႈယိုဝ်းမႅၼ်ႈ 66 ၵမ်းလႄႈ ၾၢႆႇ PDF ယိုဝ်းမႅၼ်ႈ 12 ၵမ်း၊ ဢၼ်ၵိုတ်းလိူဝ်ၼၼ်ႉတႄႉ ပဵၼ်ၸုမ်းလႂ်ယိုဝ်း ဢၼ်ဝႃႈၼၼ်ႉ ဢမ်ႇပိုၼ်ၽၢဝ်ႇပႃး။ ၼႂ်းၶၢဝ်းတၢင်းပဵၼ်ပၢင်တိုၵ်းၵၼ်မႃးၼႆႉ သိုၵ်းမၢၼ်ႈဢိၵ်ႇပႃးတပ်ႉၸုမ်း PDF ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၸိူဝ်းၼႆႉ ၵဵပ်းသိုၵ်းထႅမ်ႁႅင်းၵူၼ်းမႃးတင်းၼမ်။ ၼႂ်းၼၼ်ႉ ဢၼ်ၵဵပ်းသိုၵ်းလုၵ်ႈဢွၼ်ႇၵႂႃႇၼႆႉ သိုၵ်းမၢၼ်ႈမီးယူႇ 100 ၵမ်းပၢႆ၊ တပ်ႉၸုမ်း BGF တႂ်ႈသိုၵ်းမၢၼ်ႈယိုတ်းမိူင်းၼႆႉသမ်ႉ ၵဵပ်းသိုၵ်းလုၵ်ႈဢွၼ်ႇ 35 ၵမ်း၊ ၸုမ်းသိုၵ်းၶၢင် KIA သမ်ႉ ၵဵပ်းသိုၵ်းလုၵ်ႈဢွၼ်ႇ 49 ၵေႃႉ၊ PDF သမ်ႉ ၵဵပ်းသိုၵ်းလုၵ်ႈဢွၼ်ႇၼႆႉ မီးဝႆႉ 18 ၵေႃႉၼႆယဝ်ႉ။ လိူဝ်သေၼၼ်ႉ ႁႂ်ႈပွႆႇပၼ်ၶိုၼ်းလုၵ်ႈဢွၼ်ႇ ဢၼ်တီႉၺွပ်းဝႆႉတင်းသဵင်ႈၼႆ ၼႂ်းလိၵ်ႈႁၢႆးငၢၼ်း ၽူႈၼမ်းၼႂ်းၸၢတ်ႈၸိုင်ႈလုမ်ႈၾႃႉၼၼ်ႉ တိုၵ်းသူၼ်းပႃးဝႆႉၼင်ႇၼႆ။ ပီႈၼွင်ႉ ၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢႆႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ သျၢၼ်းၼိဝ်း ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။ ၵမ်းၼႆႉ ပီႈၼွင်ႉၶဝ် တေလႆႈငိၼ်းထွမ်ႇလွင်ႈ သိုၵ်းမၢၼ်ႈၶဵင်ႈၶႅင်ၵၢၼ်သိုၵ်း ၼႂ်းၸႄႈဝဵင်းလၢႆးၶႃႈ ဢဝ်ၶိူင်ႈမိၼ်ပၼ်ႇလဵပ်ႈလွၵ်ႇငိုတ်ႈ SSPP လၢႆၵမ်းၼႆၼၼ်ႉၶႃႈဢေႃႈ။ ၽွင်းၾၢႆႇသိုၵ်းမၢၼ်ႈလႄႈ တူဝ်တႅၼ်းၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်း NCA ဢုပ်ႇၵုမ်တႃႇၸတ်းႁဵတ်းပၢင်ၵုမ်လူင်လွင်ႈငမ်းယဵၼ် ယူႇတီႈၼေႇပျီႇတေႃႇၼၼ်ႉ ၼႂ်းၸႄႈဝဵင်းလၢႆးၶႃႈ ၸိုင်ႈတႆးပွတ်းၸၢၼ်းတႄႉ သိုၵ်းမၢၼ်ႈၶဵင်ႈၶႅင်ၵၢၼ်သိုၵ်း ထႅမ်ႁႅင်းသိုၵ်းသေ ဢဝ်ၶိူင်ႈမိၼ်သိုၵ်း မိၼ်လဵပ်ႈတေႃႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA တၢင်းၾၢႆႇဢွၵ်ႇဝဵင်းလၢႆးၶႃႈ။ သိုၵ်းမၢၼ်ႈသင်ႇႁႂ်ႈ SSPP ထွႆထွၼ်ဢွၵ်ႇပိုၼ်ႉတီႈဝႃႈၼႆ။ လွင်ႈၼႆႉ ႁဵတ်းႁႂ်ႈတုမ်ႉတိူဝ်ႉတေႃႇလွင်ႈၵႂႃႇမႃးႁႃၵိၼ်လဵင်ႉတွင်ႉၵူၼ်းမိူင်း ႁဵတ်းႁႂ်ႈၵူၼ်းမိူင်းမႆႈၸႂ် ၵူဝ်ပဵၼ်ပၢင်တိုၵ်းသိုၵ်းသိူဝ်။ ငဝ်းလၢႆးၼႆႉ ပဵၼ်ႁိုဝ်မီးႁိုဝ် ဢၼ်ဝႃႈၼၼ်ႉ ၸၢႆးယွတ်ႈၶမ်း ၵဵပ်းႁွမ်တွမ်တႅမ်ႈဝႆႉသေ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 6 ပီ 2023 ယၢမ်းၵၢင်ၼႂ် မွၵ်ႈ 10 မူင်းၶိုင်ႈ သိုၵ်းမၢၼ်ႈယိုတ်းမိူင်း ဢဝ်ၶိူင်ႈမိၼ်တိုၵ်းလမ်းၼိုင်ႈ မႃးပၼ်ႇလဵပ်ႈႁႃ ဢွင်ႈတီႈတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢၼ်တူင်ႉၼိုင်ပၵ်းယူႇ ၾၢႆႇတၢင်းဢွၵ်ႇဝဵင်းလၢႆးၶႃႈ ၼႂ်းၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်း။ ၽူႈတူင်ႉၼိုင်ၵၢၼ်သိုၵ်း တၢင်းထုင်ႉလၢႆးၶႃႈ လၢတ်ႈဝႃႈ သိုၵ်းမၢၼ်ႈဢဝ်ၶိူင်ႈမိၼ်တိုၵ်းမႃးပၼ်ႇလဵပ်ႈ တၢင်းၾၢႆႇဢွၵ်ႇဝဵင်းၼႆႉ ဢမ်ႇယွမ်းႁူၵ်းပွၵ်ႈ ပဵၼ်သိုၵ်းဢၼ်လုၵ်ႉတၢင်းၼမ်ႉၸၢင် ၶူဝ်လမ် မႃးပၼ်ႇလဵပ်ႈသေ ၶိုၼ်းမိၼ်ပွၵ်ႈမိူဝ်း ပဵၼ်ၶိူင်ႈမိၼ်တိုၵ်းလမ်းၼိုင်ႈၵူၺ်းၼင်ႇၵဝ်ႇဝႃႈၼႆ။ ၽူႈမီးၸၼ်ႉၼႂ်းၵၢၼ်သိုၵ်းၼၼ်ႉ သိုပ်ႇလၢတ်ႈၼႄဝႃႈ တႄႇဝၼ်းထီႉ 27၊ 28 ၶၢဝ်းတၢင်း 2 ဝၼ်းၼႆႉမႃး သိုၵ်းမၢၼ်ႈတေႃႉၵွင်ႈလူင်မႃးဝႆႉထႅင်ႈ တီႈတၢင်းဝၢၼ်ႈႁၢႆးသႅင် ထႅမ်ႁႅင်းသိုၵ်းထႅင်ႈ မွၵ်ႈ 30 ၼႆယဝ်ႉ။ တပ်ႉသိုၵ်းမၢၼ်ႈဢၼ်ၶႂ်ႈတိုၵ်း SSPP တၢင်းၾၢႆႇဢွၵ်ႇဝဵင်းလၢႆးၶႃႈၼႆႉ ပဵၼ်ၶေႃႈၸီႉသင်ႇတီႈတပ်ႉႁၢႆးသႅင်ၼႆႉၵမ်းလဵဝ်။ မိူဝ်ႈဝၼ်းထီႉ 28 ယၢမ်းၵၢင်ၼႂ် 7 မူင်းၼႆႉ သိုၵ်းမၢၼ်ႈတေၶိုၼ်ႈၵူတ်ႇထတ်း တီႈလွႆဝၢၼ်ႈလုၵ်း ၼွင်သႅမ် ဢွင်ႈတီႈၼၼ်ႉသမ်ႉ မီး SSPP ပၵ်းဝႆႉလႄႈ သင်ဝႃႈၶဝ်ၶိုၼ်ႈမႃးၼႆၸိုင် သဵင်ၵွင်ႈၼႆႉ တိုၼ်းတေတႅၵ်ႇဢမ်ႇႁၢင်ႈ။ ယၢမ်းလဵဝ် တင်းသွင်ၾၢႆႇၼႆႉ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉဝႃႈၼႆ။ သိုၵ်းမၢၼ်ႈဢၼ်တူင်ႉၼိုင်ယူႇဝႆႉ တၢင်းၾၢႆႇဢွၵ်ႇဝဵင်းလၢႆးၶႃႈၼႆႉ တေမီးယူႇဢဵၼ်ႁႅင်းမွၵ်ႈ 200။ ယၢမ်းလဵဝ် သိုၵ်းမၢၼ်ႈဢၼ်ပၵ်းတပ်ႉဝႆႉ တၢင်းၾၢႆႇၸၢၼ်း ဝၢၼ်ႈလုၵ်းၼႆႉ တေမီးယူႇမွၵ်ႈသၢမ်ၸုမ်းဝႃႈၼႆ။ ၼႂ်းလိူၼ်ၸုၼ်ႇၼႆႉ သိုၵ်းမၢၼ်ႈယိုတ်းမိူင်း သင်ႇသိုၵ်း SSPP/SSA ႁႂ်ႈထွႆဢွၵ်ႇ ၼႂ်းပိုၼ်ႉတီႈၸႄႈဝဵင်းလၢႆးၶႃႈ သွင်ပွၵ်ႈယဝ်ႉသေတႃႉ ၾၢႆႇသိုၵ်း SSPP ဢမ်ႇယွမ်းထွႆ။ သင်ဝႃႈသိုၵ်းမၢၼ်ႈၶိုၼ်ႈမႃးတႄႉ လႅပ်ႈတေပဵၼ်ပၢင်တိုၵ်းၵၼ်ယူႇၼႆ ၽူႈတူင်ႉၼိုင်ၼႂ်းၵၢၼ်သိုၵ်းၼၼ်ႉ သိုပ်ႇလၢတ်ႈၼင်ႇၼႆ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 6 ပီ 2023 ယၢမ်းၵၢင်ဝၼ်းၼႆႉၵေႃႈ သိုၵ်းမၢၼ်ႈ ပိၵ်ႉဢိုတ်းပႅတ်ႈသဵၼ်ႈတၢင်း တီႈႁူဝ်တဵင်း ၼိူဝ်သဵၼ်ႈတၢင်းလူင်လၢႆးၶႃႈ မိူင်းၼွင် တၢင်းၾၢႆႇဢွၵ်ႇဝဵင်း ၸႄႈဝဵင်းလၢႆးၶႃႈ ၸႄႈတွၼ်ႈလွႆလႅမ် ႁၢမ်ႈၵူၼ်းမိူင်းၵႂႃႇမႃးၵမ်းၼိုင်ႈ။ လိူဝ်သေၼၼ်ႉၵေႃႈ သဵၼ်ႈတၢင်းလၢႆးၶႃႈ မိူင်းၵိုင် သၢႆၼၼ်ႉၼႆႉၵေႃႈ သိုၵ်းမၢၼ်ႈႁၢမ်ႈဢမ်ႇပၼ်ၵူၼ်းၵႂႃႇမႃး တေႃႇထိုင်ယၢမ်းၵၢင်ၶမ်ႈၵၢင်ၶိုၼ်းဝႃႈၼႆ။ ၵူၼ်းပိုၼ်ႉတီႈလၢတ်ႈဝႃႈ ပဵၼ်ယွၼ်ႉငဝ်းလၢႆးၶဵင်ႈၶႅင်ၵၢၼ်သိုၵ်းၵၼ်တင်းသိုၵ်း SSPP။ သိုၵ်းမၢၼ်ႈငိၼ်းၶၢဝ်ႇဝႃႈ သိုၵ်း SSPP မႃးတူင်ႉၼိုင် ၾၢႆႇဢွၵ်ႇဝဵင်းလၢႆးၶႃႈလႄႈ ၸင်ႇႁၢမ်ႈၵူၼ်းမိူင်းတႃႇသူင်ႇႁႅင်းသိုၵ်းၶိုၼ်ႈၸူးဝႃႈၼႆ။ တီႈလၢႆးၶႃႈၼႆႉ တပ်ႉသိုၵ်းမၢၼ်ႈပဵၼ် ၶလယ 64 တင်း ၶမယ 515 တပ်ႉၸိူဝ်းၼႆႉ ပၵ်းဝႆႉတီႈၼႂ်းၵႄႈလၢႆးၶႃႈ မိူင်းၵိုင်။ ယၢမ်းလဵဝ် ၼႂ်းတပ်ႉသိုၵ်းမၢၼ်ႈ တီႈဝဵင်းလၢႆးၶႃႈၼႆႉ ဢမ်ႇမီးၵူၼ်းသိုၵ်းၼမ်ယဝ်ႉ၊ မီးၼၢင်းယိင်းမေးၶဝ် ပႂ်ႉတပ်ႉဝႆႉၵူၺ်း။ သင်သိုၵ်းတႆးႁူမ်ႈၵၼ်ၶဝ်ႈလုမ်ႈတႄႉ ၶဝ်ဢမ်ႇလူဝ်ႇယိုဝ်းယဝ်ႉ၊ ပိူၼ်ႈတေယုၵ်ႉမိုဝ်းပၼ်ၶဝ်ယဝ်ႉ။ ဢၼ်ၼႆႉသမ်ႉ ဢမ်ႇၸႂ်ႈၸိူင်ႉၼႆ။ ႁဝ်းၼင်ႇၵၼ်သမ်ႉယိုဝ်းၵၼ်ၼႆႉ တႃႇၵူၼ်းမိူင်းတႆး တေလႆႈၸႂ်ယႂ်ႇတီႈၶဝ်ၼၼ်ႉ ဢမ်ႇမီးတၢင်းမၼ်းယဝ်ႉၼႆသေ ၵူၼ်းဝဵင်းလၢႆးၶႃႈၵေႃႉၼိုင်ႈ လၢတ်ႈၼင်ႇၼႆ။ ဢၼ်သိုၵ်းမၢၼ်ႈသင်ႇႁႂ်ႈ SSPP/SSA ထွႆဢွၵ်ႇပိုၼ်ႉတီႈၸိူဝ်းၼႆႉ မိူဝ်ႈပီ 2022 ပူၼ်ႉမႃးၼႆႉၵေႃႈ မီးသၢမ်ပွၵ်ႈယဝ်ႉ။ ၼႂ်းပီ 2023 ၼႆႉၵေႃႈ ယင်းတိုၵ်ႉသင်ႇႁႂ်ႈထွႆဢွၵ်ႇထႅင်ႈ။ ၵဵဝ်ႇၵပ်းလွင်ႈၼႆႉသေ ႁဝ်းၶႃႈၵပ်းသိုပ်ႇၸူး ၽူႈၶၢၼ်ပၢၵ်ႇ SSPP/SSA လၢႆၵမ်းၵေႃႈ ဢမ်ႇမီးၽႂ်ႁပ်ႉတွပ်ႇလၢတ်ႈလႄႈ ပႆႇၸၢင်ႈႁူႉႁူဝ်ယႂ်ႇမၼ်းတႅတ်ႈတေႃးထႅင်ႈ။ မိူဝ်ႈပီၵၢႆၵေႃႈ သိုၵ်းမၢၼ်ႈၸႂ်ႉ SSPP/SSA ထွႆဢွၵ်ႇၼႂ်းၸႄႈဝဵင်းမိူင်းသူႈ၊ SSPP ဢမ်ႇထွႆ။ သွင်ၾၢႆႇလႆႈထႅမ်ႁႅင်းသိုၵ်း ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်မႃး။ ထိုင်မႃးႁူဝ်ပီ 2023 ၼႆႉ သိုၵ်းမၢၼ်ႈၸႂ်ႉၶိူင်ႈမိၼ်မႃးပၼ်ႇလဵပ်ႈလွၵ်ႇငိုတ်ႈ တီႈငဝ်ႈငုၼ်းတပ်ႉၸုမ်း SSPP/SSA တီႈဝၢၼ်ႈႁႆးယဝ်ႉလၢႆၵမ်းဝႃႈၼႆ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ သိုပ်ႇသေၼႆႉ သၢႆမွၵ်ႇႁွမ် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ လဝက ၵဵပ်းငိုၼ်းတီႈၵူၼ်းၸိူဝ်းႁဵတ်းပပ်ႉလႅင် တီႈဝဵင်းၼမ်ႉၽႃႉ။ သိုၵ်းမၢၼ်ႈၸိုဝ်ႈသင်ႇယႃႉလင်ႁိူၼ်းမိုၼ်ႇပၢႆ ႁႂ်ႈၶၢႆႉဢွၵ်ႇ ဝႃႈၼၼ် ဢူးလုၼ်ႇဝဵင်းလိူဝ်ႇ။ လွင်ႈၶႃႈတၢႆပူၼ်ႉပႅၼ်သူၼႂ်းလုၵ်ႈဢွၼ်ႇ ၼမ်ၶိုၼ်ႈႁႅင်း တီႈမိူင်းႁူမ်ႈတုမ်။ ၶမ်းမၢႆပွႆႇသဵင်ၶၢဝ်ႇၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈသေၵမ်း။ မႂ်ႇသုင်ၶႃႈ။